ၽေးသၽႃႇဝလူင်ၼႆႉၼႆ ပေႃးမၼ်းၶႂ်ႈပၼ်တၢင်းတုၵ်ႉတၢင်းယၢပ်ႇတၢင်းမႆႈလူင်မႃးၼၼ်ႉၼႆ ၵူၼ်းႁဝ်းဢမ်ႇႁၢမ်ႈသီးမၼ်းလႆႈ ၵူၼ်းႁဝ်းဢမ်ႇပေႉမၼ်းလႆႈ။ မိူဝ်ႈၼႆႉဝၼ်းထီႉ 29၊ 4 လိူၼ် 2025၊ လိူၼ် 6 မႂ်ႇလႄႇ 3 ၶမ်ႈ ဝၼ်းလီမီးမင်ႇၵလႃႇ မိူဝ်ႈၼႆႉ ဝၼ်းထီႉ 26၊ 4 လိူၼ် 2025 ၶူးဝႃးပေႃႈသိၼ်ထမ်းဝုၼ်းၸုမ်ႉႁဝ်းၶႃႈ ယေႃးၶိင်းႁွတ်ႈၽႅဝ်ထိုင်တီႈမိူင်းၵႅတ်ႇ။ ဝၼ်းထီႉ 27၊ 4 လိူၼ် 2025 ၶူးဝႃးပေႃႈသိၼ်ထမ်းဝုၼ်းၸုမ်ႉႁဝ်းၶႃႈ မႅတ်ႉတႃႇထမ်းတြႃးပၼ် တီႈထမ်ႈမိူင်းၵႅတ်ႇ။ ဝၼ်းထီႉ 28၊ 4 လိူၼ် 2025 ၶူးဝႃးပေႃႈသိၼ်ထမ်းဝုၼ်းၸုမ်ႉ တေၶဝ်ႈၵမ် တေႃႇထိုင်ဝၼ်းထီႉ 30၊ 4 လိူၼ် 2025 ထိုင်ထမ်ႈမိူဝ်ႈၶၢဝ်းယၢမ်း 11 မူင်းၵၢင်ဝၼ်း။ ၶူးဝႃးပေႃႈသိၼ်ထမ်းဝုၼ်းၸုမ်ႉႁဝ်းၶႃႈ ၶဝ်ႈထမ်ႈတီႈထမ်ႈၼိူဝ် ပေႃးထိုင်ဝၼ်းထီႉ 30၊ 4 လိူၼ် 2025 မႃး ၵၢင်ၼႂ်ပၢႆးၸဝ်ႉ ၶူးဝႃးပေႃႈသိၼ်ထမ်းဝုၼ်းၸုမ်ႉႁဝ်းၶႃႈ တေဢွၵ်ႇထမ်ႈယဝ်ႉ လူင်းမႃးတီႈထမ်ႈဢွၼ်ႇ သုင်းသွမ်းတီႈၼၼ်ႈယဝ်ႉ ၶိုၼ်းသိုပ်ႇၶၢဝ်းတၢင်းမိူဝ်းမိူင်းသၢတ်ႇ။ ပေႃးထိုင်မိူင်းသၢတ်ႇယဝ်ႉ တေမိူဝ်းယၢတ်ႇၼမ်ႉ ပုတ်ႉထတၵ်ႉၵတူဝ်ႇ ယၢတ်ႇၼမ်ႉတီႈထၢတ်ႈၵွင်းမူး ထႅင်ႈၵမ်းၼိုင်ႈသေ မိူင်းၼိမ်မိူင်းၵူၵ်းတႄႉ ပႆႇပႃးမိူဝ်း တေမိူဝ်းယၢတ်ႇၼမ်ႉႁိူၼ်းပေႃႈထဝ်ႈၼႃႇရိင်ႇ ႁိူၼ်းပေႃႈထဝ်ႈၶတ်ႉတိယ ႁိူၼ်းပေႃႈၺႃႇၼ မႄႈၼွႆႉၶဝ်ယဝ်ႉ ၶိုၼ်းသိုပ်ႇၶၢဝ်းတၢင်းမိူင်းၽူင်းၼႆၶႃႈ။ လႆႈႁူႉၸွမ်းမႃးၼင်ႇၼႆၶႃႈဢေႃႈ။ ဝၼ်းထီႉ 21၊ 4 လိူၼ် 2025 ၶူးဝႃးပေႃႈသိၼ်ထမ်းဝုၼ်းၸုမ်ႉႁဝ်းၶႃႈ ယေႃးမုၼ် ၵျႂႃႇမႃးတီႈႁိူၼ်း ဢွၼ်ႁေႃၶဝ် ပေႃႈမႄႈလုၵ်ႈလၢၼ်တင်းႁိူၼ်းသေလႄႈ မႃးသူင်ႇမႅတ်ႉတႃႇၽၢႆႇမၢၼ်ႈၽၢႆႇတႆးၽၢႆႇၶႄႇ တေၵႂႃႇမႅတ်ႉတႃႇပွၼ်ႈထမ်းတြႃးပၼ် တီႈႁိူၼ်းဢွၼ်ႁေႃႁဝ်းၶဝ် ပေႃႈမႄႈလုၵ်ႈလၢၼ်တင်းႁိူၼ်းၼႆၶႃႈဢေႃႈ။ ဝၼ်းထီႉ 27၊ 4 လိူၼ် 2025 ဢွၼ်ႁေႃႁဝ်းၶဝ် ပေႃႈမႄႈလုၵ်ႈလၢၼ်တင်းႁိူၼ်း ႁဵတ်းပဵၼ်ပၢင်ပွႆး ဢေႇတၵၵေႇႁႃႇ မင်ႇၵလႃႇႁိူၼ်းမႂ်ႇယေးမႂ်ႇ တင်ႈဢၼိၵၸႃႇ ၽြႃးပဵၼ်ၸဝ်ႈ ႁူမ်ႈၶဝ်ႈပိတ်ႉပၢင်း သင်ႇၶၸဝ်ႈၸဵတ်းပႃး ယေႃးၶိင်းၵျႂႃႇမႃးႁပ်ႉဢဝ်တႃႇၼ ၶူဝ်းလူႇၶူဝ်းတၢၼ်း ပၼ်မုၼ်ပၼ်သိၼ် ဝၢၼ်ပတိၵ်ႉထႃႇၼ တီႈႁိူၼ်းတီႈယေး ႁႂ်ႈဢွၼ်ၵၼ်လွတ်ႈၽေးလွတ်ႈလၢၼ်ႇ ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ မီးမင်ႇၵလႃႇတူဝ် မင်ႇၵလႃႇၸႂ် မင်ႇၵလႃႇႁိူၼ်း မင်ႇၵလႃႇယေး မင်ႇၵလႃႇဢလၢပ်ႈထႃႇၼ တီႈယူႇတၼ်းသဝ်း ဝႃႈၸိူင်ႉၼင်ႇၼႆသေ ႁႅၼ်းဢဝ်တႃႇၼ ၶူဝ်းလူႇၶူဝ်းတၢၼ်း ၽိူၼ်ၶူဝ်းလူႇၽိူၼ်ၵၼ်ႇတေႃး ယွတ်ႈသွမ်း တေၵႂႃႇၼဝၵမ်ႇမဝတ်ႉထုလႄႈ လူႇတၢၼ်းပႃးငိုၼ်း လူႇတၢၼ်းၵျွင်းသီႇၵျွင်း တေၵႂႃႇတင်းသဵင်ႈ ၵၢပ်ႈသွမ်းသင်ႇၶႃႇၸဝ်ႈလႄႈ သတ်ႉထႃႇၸႃႇၵ လဵင်ႉလူပရိၵ်ႈသၢတ်ႈ ၸိူဝ်းမႃးႁူမ်ႈလူႇႁူမ်ႈတၢၼ်းဢမ်ႇၵႃး လူႇတၢၼ်းပႃးထႅင်ႈငိုၼ်းၵျွင်း လၢႆလၢႆၵျွင်း။ ၼိုင်ႈ လူႇတၢၼ်းငိုၼ်းၵျွင်း ၵမ်ႇပေႃးၸဝုၼ်းၸုမ်ႉ ဝဵင်းလိူဝ်ႇ 30 သႅၼ်၊ လူႇတၢၼ်းငိုၼ်းၵျွင်းထုင်ႉမၢဝ်းၼမ်ႉၶမ်း 30 သႅၼ်၊ လူႇတၢၼ်းၵျွင်းသိမ်ႇ 30 သႅၼ်၊ လူႇတၢၼ်းငိုၼ်းၵျွင်းၵမ်ႇပေႃးၸတႆးလႅင်း 30 သႅၼ်လႄႈ လူႇၵၢပ်ႈဢၢပ်ႈတၢၼ်းပႃး ဝတ်ႉထုငိုၼ်းသင်ႇၶႃႇၸေႉ ၸဵတ်းပႃး ၼိုင်ႈပႃးလႂ် 3 သႅၼ် ၸဵတ်းပႃး 21 သႅၼ် ႁူမ်ႈၵၼ်တင်းသဵင်ႈ 141 သႅၼ်။ လူႇတၢၼ်းတမ်ႈတီႈၸဝ်ႈသြႃႇသင်ႇၶႃႇၸဝ်ႈၶဝ် ဝေႇၼေႇယသတ်ႉတဝႃႇ သၢင်ၽီသတ်းၵူၼ်း ႁႂ်ႈလႆႈၵုသူဝ်ႇၽွၼ်းလီ ၽဵင်ႇပဵင်းၵၼ်သေၵမ်းလူၺ်ႈ။ ယွၼ်းသူးႁႂ်ႈလႆႈယူႇလီၵတ်းယဵၼ် လွတ်ႈၽေးၶဵၼ်သေ ႁႂ်ႈလႆႈၵိၼ်လိူင်ႇလိူင်ႇ လူႇလိူင်ႇလိူင်ႇ ထၢပ်ႈထႅမ်ပႃႇရမီႇ လိူဝ်ၼႆႉထႅင်ႈသေၵမ်း။ ၵမ်းလိုၼ်းယွၼ်းသူးပၼ်မိူင်းမၢၼ်ႈမိူင်းတႆး ႁႂ်ႈၸဵဝ်းၵတ်းယဵၼ်ဝႆးဝႆးသေၵမ်း။ ႁဝ်းၶႃႈဢွၼ်ၵၼ်မႃးထွမ်ႇငိၼ်းတူၺ်းထႅင်ႈ ဢၼ်ပဵၼ်မုၼ်ၸၢင်းၸဝ်ႈလၢတ်ႈၼႄလွင်ႈ မၢၵ်ႇတႃၵူၼ်းၶူင်းၵၢင်လႄႈ မၢၵ်ႇတႃၽေးသၽႃႇဝ တၢင်းႁၼ်ထိုင်ပႅၵ်ႇပိူင်ႈၵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉ ႁဝ်းၶႃႈဢွၼ်ၵၼ်ထွမ်ႇငိၼ်းတူၺ်းၸွမ်းၵၼ်ၵႂႃႇၶႃႈ။ တႃၵူၼ်းၶူင်းၵၢင်လႄႈ တင်းမၢၵ်ႇတႃၽေးသၽႃႇဝၼၼ်ႉ တၢင်းႁၼ်ထိုင်ပႅၵ်ႇပိူင်ႈၵၼ်ၸိူင်ႉႁိုဝ်ၼႆ မၢၵ်ႇတႃၵူၼ်းႁဝ်းတႄႉၵေႃႈ မေႃတူၺ်း ၼၼ်ႉပဵၼ်ၵူၼ်းမီးဢိူဝ်ႈ ၵူၼ်းၽၢၼ်ဢိူဝ်ႈ ၼၼ်ႉပဵၼ်ၵူၼ်းႁၢင်ႈလီဢိူဝ်ႈ ၵူၼ်းႁၢင်ႈၸႃႉဢိူဝ်ႈ ၼၼ်ႉပဵၼ်ၵူၼ်းၸၼ်ႉသုင်ဢိူဝ်ႈ ၵူၼ်းၸၼ်ႉတႅမ်ႇဢိူဝ်ႈၼႆ မေႃလိူၵ်ႈတူၺ်းၸိူင်ႉၼႆ။ ၵူၺ်းၵႃႈ မၢၵ်ႇတႃၽေးသၽႃႇဝလူင်ၼၼ်ႉတႄႉ မၼ်းဢမ်ႇလိူၵ်ႈတူၺ်းၵူၼ်းၸၼ်ႉတႅမ်ႇ ဢမ်ႇလိူၵ်ႈတူၺ်းၵူၼ်းၸၼ်ႉသုင် ဢမ်ႇတူၺ်းၵူၼ်းႁၢင်ႈလီႁၢင်ႈၸႃႉ မၼ်းဢမ်ႇလိူၵ်ႈဝႃႈ ၼၼ်ႉပဵၼ်သင်ႇၶႃႇရႁၢၼ်းဢိူဝ်ႈ ၼၼ်ႉပဵၼ်ၵူၼ်းဝၢၼ်ႈၵူၼ်းမိူင်းဢိူဝ်ႈၼႆ မၼ်းဢမ်ႇလိူၵ်ႈ။ ၽေးသၽႃႇဝလူင်ၼႆႉၼႆ ပေႃးမၼ်းၶႂ်ႈပၼ်တၢင်းတုၵ်ႉတၢင်းယၢပ်ႇတၢင်းမႆႈလူင်မႃးၼၼ်ႉၼႆ ၵူၼ်းႁဝ်းဢမ်ႇႁၢမ်ႈသီးမၼ်းလႆႈ ၵူၼ်းႁဝ်းဢမ်ႇပေႉမၼ်းလႆႈၼႆ။ မိူၼ်ၼင်ႇၽေးသၽႃႇဝၼႆ ၼင်လိၼ်ဝႆ ဢိင်ႇသၼ်ႇယၢမ်းတေႃႈလဵဝ်ၼႆ ၵူၼ်းႁဝ်းလႆႈတုၵ်ႉလႆႈယၢပ်ႇ လႆႈတုၵ်ႉၶ လႆႈလူႉလႆႈတၢႆ ယွၼ်ႉမၼ်းၵႃႈႁိုဝ်ၼႆ တေဢွၼ်ၵၼ်လႆႈႁၼ်လႆႈငိၼ်းယူႇၼေႃႈ။ မိူၼ်ၼင်ႇၽေးၼမ်ႉၼႆသင် ၼမ်ႉလူၵ်ႈၼမ်ႉၼွင်းၼႆ ထူမ်ႈႁိူၼ်းထူမ်ႈယေး ဢဝ်သၢႆၸႂ်ၵူၼ်း လႆႈလူႉလႆႈတၢႆၵႂႃႇၵေႃႈ မီးတင်းၼမ်။ ယဝ်ႉၵေႃႈ မိူၼ်ၼင်ႇၽေးၾႆးၼႆလႄႈ ၽေးၾႆးၼႆၵေႃႈ လီၵူဝ်တႄႉတႄႉ မႆႈႁူၺ်ႈမႆႈလွႆမႆႈထိူၼ်ႇ မႆႈဝၢၼ်ႈမႆႈမိူင်း မႆႈပႃးၵူၼ်းႁဝ်း လႆႈလူႉလႆႈတၢႆ သၢႆၸႂ်လႆႈၶၢတ်ႇ ယွၼ်ႉမၼ်းၵေႃႈ မီးတင်းၼမ်ယဝ်ႉ။ ယွၼ်ႉပိူဝ်ႈၼႆ ၽေးသၽႃႇဝလႄႈ တင်းၵူၼ်းႁဝ်းၼႆႉ ပေႃးမႃးတေႃႇသူႈၵၼ် မႃးၶဵင်ႇတႃႉၵၼ်ၼႆ ၵူၼ်းႁဝ်းၼႆႉ မၼ်းတူဝ်လဵၵ်ႉလဵၵ်ႉဢွၼ်ႇၵူၺ်း၊ မၼ်းမိူၼ်ၼင်ႇမူတ်ႉၼင်ႇမူင်ႈၼင်ႇမႅင်းဢွၼ်ႇၵူၺ်းၼႆဝႃႈ။ ၵူၼ်းႁဝ်းၼႆႉ မၼ်းဢမ်ႇမီးၵႃႈၶၼ်သင် မၼ်းဢမ်ႇပွင်ႇလွင်ႈသင်ဝႃႈ ပုၼ်ႈတႃႇၼႂ်းမၢၵ်ႇတႃၽေးသၽႃႇဝၼၼ်ႉၼေႃႈ။ ၵူၼ်းႁဝ်းၼႆႉ ၵႃႈပေႉၶႂ်ႈၼမ်တၢၼ်ႇလႂ်ၵေႃႈယဝ်ႉ ၵႃႈပေႉၶႂ်ႈမီးၺၢၼ်ႇပိင်ႇၺႃႇယႂ်ႇ မီးၶိူင်ႈၶူဝ်းၶွင်လၢၵ်ႈၼၢၵ်ႈယႂ်ႇႁႅင်းတၢၼ်ႇလႂ်ၵေႃႈယဝ်ႉ ပေႃးမႃးၶဵင်ႇတႃႉၵၼ်တင်းၽေးသၽႃႇဝၼၼ်ႉၼႆ ၵူၼ်းႁဝ်းၼႆႉ ဢမ်ႇပွင်ႇလွင်ႈသင် မိူၼ်ၼင်ႇၼူၵ်ႉၼင်ႇၵႆႇဢွၼ်ႇၵူၺ်းၼႆ လႆႈႁၼ်ၵၼ် လႆႈႁူႉၵၼ် မိူၼ်ၼင်ႇယၢမ်းတေႃႈလဵဝ်ၼႆႉယဝ်ႉၼေႃႈ။ ၽေးသၽႃႇဝ ၼင်လိၼ်သၼ်ႇၶွၼ်းဝႆၼႆ ဢိင်သၼ်ႇလူင်ၼႆၼႆ ၵူၼ်းႁဝ်းလႆႈလူႉလႆႈတၢႆ လႆႈတၢႆၶမ်တိူၵ်ႈၶမ်ႁိူၼ်း လႆႈတၢႆၶမ်ၼႂ်းၵႄႈမၢၵ်ႇႁိၼ် ၼႂ်းၵႄႈလဵၵ်းလႅမ် လႆႈတုၵ်ႉၶတၢၼ်ႇလႂ် လႆႈယၢပ်ႇတၢၼ်ႇလႂ် ၸဵမ်လုၵ်ႈဢွၼ်ႇလဵၵ်ႉ ၸဵမ်ၵူၼ်းလူင်ၵူၼ်းထဝ်ႈ ဢမ်ႇဝႃႈသင်ႇၶႃႇယႁႃႉၼႆ လႆႈတုၵ်ႉၶ လႆႈလိူတ်ႇလႆႈမႆႈတၢၼ်ႇလႂ်ၼႆ ၽေးသၽႃႇဝၼႆႉ မၼ်းပဵၼ်ဢၼ်လီၵူဝ်တႄႉတႄႉယဝ်ႉၼေႃႈ။ ယွၼ်ႉပိူဝ်ႈၼႆ ႁဝ်းပဵၼ်ၵူၼ်းမႃးၼႆၼႆ ႁဝ်းယႃႇပေႁႅင်းဝႆႉၸႂ်မႃႇၼႃႉယႂ်ႇၽႅဝ် ယႃႇပေႁႅင်းဝႆႉၸႂ်ဢတ်ႉတႁဝ်းယႂ်ႇၽႅဝ်။ ၵူၼ်းႁဝ်းၵမ်ႈပႃႈၼမ်ၼႆၼႆ ၽွင်းယၢမ်းမိူဝ်ႈတိုၵ်ႉယူႇလီမီးႁႅင်း ၽွင်းယၢမ်းမိူဝ်ႈတိုၵ်ႉယူႇလီမီးႁႅင်းလႄႈ ယုမ်ႇတူဝ်ၸဝ်ႈၵဝ်ႇပူၼ်ႉႁႅင်းၼႃႇၼၼ်ႉၼႆ ၸႂ်မႃႇၼႃႉယႂ်ႇ ၸႂ်ဢတ်ႉတႁဝ်းယႂ်ႇႁႅင်းၼႃႇ။ ၸႂ်မႃႇၼႃႉဢၼ်ဝႃႈၼႆၼႆ ၵဝ်ႁဵတ်းၼႆႉမၢၼ်ႇမႅၼ်ႈဢိူဝ်ႈ၊ ဢၼ်ၵဝ်လၢတ်ႈၼႆႉၸိုဝ်ႈၸႂ်ႈဢိူဝ်ႈ၊ ဢၼ်ၵဝ်ဝူၼ်ႉၼႆႉဢမ်ႇၽိတ်းလေႃႈ၊ ၸိူဝ်းသူႁဵတ်းၼၼ်ႉဢမ်ႇမႅၼ်ႈဢမ်ႇထုၵ်ႇ၊ ၸိူဝ်းသူႁဵတ်းၼၼ်ႉမၼ်းဢမ်ႇၸႂ်ႈ၊ ၵဝ်ဢမ်ႇယွမ်းသူလႆႈ ၵဝ်ဢမ်ႇၶျေႃႉသူလႆႈၼႆ ၼႆႉပဵၼ်မႃႇၼႃႉ။ ဢတ်ႉတဢၼ်ဝႃႈၼႆႉ ၶွင်ၵဝ်ဢိူဝ်ႈ ၶူဝ်းၵဝ်ဢိူဝ်ႈ ၵဝ်သႅင်ႇဢိူဝ်ႈ ၵဝ်ပႅင်ႇဢိူဝ်ႈ ၵဝ်ဢုပ်ႉပိူင်ႇမၼ်းလႆႈဢိူဝ်ႈ ၵဝ်သႅင်ႇယႃႇမၼ်းဢိူဝ်ႈ ၶူဝ်းၵဝ်ၶွင်ၵဝ် ဢၼ်ၸႅတ်ႈဢၼ်တႄႉဢိူဝ်ႈၼႆႉ မၼ်းဢမ်ႇပေႉလႆႈၵဝ် မၼ်းဢမ်ႇႁၢမ်ႈသီးၵဝ်လႆႈ ၵဝ်ၼႆႉၵျႃႉသေပိူၼ်ႈၼေႃႈ ၵဝ်ၼႆႉၶိုၵ်ႉသေပိူၼ်ႈယဝ်ႉၼႆ ၼႆႉပဵၼ်ဢတ်ႉတၼေႃႈ။ ၸႂ်မႃႇၼႃႉလႄႈ တင်းၸႂ်ဢတ်ႉတၼၼ်ႉ မၼ်းပွင်ႇဝႃႈၸိူင်ႉၼႆ။ မႃႇၼႃႉလႄႈဢတ်ႉတၼႆႉ ဢမ်ႇၸႂ်ႈဝႃႈပဵၼ်ၶုၼ်သိုၵ်းၶုၼ်ႁၢၼ် ၵူၼ်းယႂ်ႇၵူၼ်းလူင်ၶဝ်ၼၼ်ႉၵူၺ်းမီး၊ ဢမ်ႇၸႂ်ႈဝႃႈၵူၼ်းသထေးလႄႈၵူၼ်းႁၢင်ႈလီၶဝ် ၸိူဝ်းၼၼ်ႉၵူၺ်းမီးၸႂ်မႃႇၼႃႉ။ ၵူၼ်းၽၢၼ်ၵူၼ်းယွၼ်းၵေႃႈမီးမိူၼ်ၵၼ်၊ ၵူၼ်းဝၢၼ်ႈၵူၼ်းသူၼ်ၵေႃႈမီးမိူၼ်ၵၼ်၊ မုၼ်ၸဝ်ႈလႄႈမုၼ်ၸၢင်းလႄႈတင်းၼၢႆးၶၢဝ်ၶဝ်ၵေႃႈ တေႃႈမီးၸႂ်မႃႇၼႃႉ ၸႂ်ဢတ်ႉတ ႁင်းၽႂ်ႁင်းမၼ်းယူႇယဝ်ႉ။ ၵူၺ်းၵႃႈဝႃႈၼႆ ႁဝ်းလူဝ်ႇမေႃထတ်းသၢင် ႁႂ်ႈမေႃႁူႉ ႁႂ်ႈမေႃႁၼ်ၶိုၼ်း ၸႂ်မႃႇၼႃႉလႄႈ ၸႂ်ဢတ်ႉတၸဝ်ႈၵဝ်ႇ။ ၸႂ်မႃႇၼႃႉလႄႈ တင်းၸႂ်ဢတ်ႉတၸဝ်ႈၵဝ်ႇၼၼ်ႉ မၼ်းယႂ်ႇၶႃႈႁိုဝ် မၼ်းႁႅင်းၶႃႈႁိုဝ် ႁဝ်းထုၵ်ႇလီယွမ်းမၼ်းၸိူင်ႉႁိုဝ်ၼႆ ႁဝ်းလူဝ်ႇမေႃဝႆႉဝၢင်းလႄႈ မေႃယွမ်းတေႃႇၵၼ်ၼၼ်ႉၵူၺ်း။ ယွၼ်ႉပိူဝ်ႈၼႆ ႁဝ်းပဵၼ်ၵူၼ်းမႃး ႁဝ်းထုၵ်ႇလီမေႃယွမ်းၸႂ်မႃႇၼႃႉ ၸႂ်ဢတ်ႉတလူင်ႁဝ်းၼၼ်ႉၽွင်ႈ ႁႂ်ႈမီးၸႂ်မႅတ်ႉတႃႇ ၸႂ်ၵရုၼႃႇ ဢီးလူၵၼ် ၸွႆႈထႅမ်ၵၼ်ၵႂႃႇ ဝၼ်းတႃႇမိူဝ်းၼႃႈသေၵမ်းၼေႃႈ။ ၸိူဝ်းဢၼ်လႆႈတုၵ်ႉၶ လႆႈယၢပ်ႇ လႆႈမႆႈ လႆႈႁႆႈ လႆႈၶီ လႆႈတုၵ်ႉယူႇၼႂ်းၵႄႈၵၢင်ၽေး ၼင်လိၼ်သၼ်ႇလူင်ၼၼ်ႉၼႆၵေႃႈ ႁႂ်ႈၸဵဝ်းပူၼ်ႉၸဵဝ်းလွတ်ႈ ၸဵဝ်းလႆႈၸွႆႈထႅမ်ၵၼ် ဢွၵ်ႇပူၼ်ႉလွတ်ႈလႆႈဝႆးဝႆးသေၵမ်း။ ၵူၼ်းၸိူဝ်းဢၼ်လႆႈမၢတ်ႇ လႆႈၸဵပ်း လႆႈတုၵ်ႉၶ ၸိူဝ်းၼၼ်ႉၵေႃႈ ႁႂ်ႈၸဵဝ်းႁၢႆ ၸဵဝ်းၶႅၼ်းသေၵမ်း။ ၵတ်းယဵၼ် တိုၵ်ႉမႃးၼႃႇ ၵႃႈၼႆႉၵေႃႈ ယႃႇပေမႆႈၸႂ်။ ႁေႃႁိူၼ်းႁဝ်းၵေႃႈ ဢမ်ႇလူမ်ႉလႅဝ်သင်၊ ႁေႃႁိူၼ်းပိူၼ်ႈလႅဝ်ၵေႃႈ ဢီးလူပိူၼ်ႈ၊ ပေႃးလႆႈၼွၼ်းၸွမ်းတၢင်းမိူင်းၵႆ ႁဝ်းၵေႃႈ ၸႅၵ်ႇၶူဝ်းပိူၼ်ႈ ႁဝ်းၸူမ်းၼႃႇ။ ႁဝ်းလူဝ်ႇလႆႈၶူဝ်းလႆႈလဵင်းၵႂႃႇ လႆႈၶဝ်ႈသုၵ်းၶဝ်ႈသၢၼ် လႆႈသုတ်းလႆႈၶူဝ်းၶဝ် ႁဝ်းပႃးမႃးၼမ်ၼႃႇလူး။ ပီႈၼွင်ႉထႆးၵေႃႈ လူႇမႃး၊ မႄႈဢွၵ်ႇလူင်ႁဝ်း ၵူႈၵေႃႉၵူႈၵူၼ်း ပေႃးသုဝႃႇလိင်ႇၵေႃႈ လူႇတၢၼ်းမႃး၊ ယိင်းၵေႃႈလူႇ ဢၼ်ၼႆႉ ဢဝ်မိူဝ်းတၢၼ်းမိူင်းသၵႆးၽွင်ႈ ဢဝ်မိူဝ်းၼေႇပျီႇတေႃႇဢိတ်းၼိုင်ႈ ဢဝ်ၽႄမိူဝ်းမွၵ်ႈ 300 200 သင်ႇၵၢၼ်းၼႆႉ မိူဝ်းတၢၼ်းၸွမ်းမိူဝ်ႈၸူႉယိၼ်းၶဝ် မုၼ်ၸဝ်ႈၶဝ်ၼမ်ၼႃႇ ၸဝ်ႈသင်ႇၶဝ် လွၼ်ႉၵေႃႈမီးၼမ်ၼေႃႈ ဢဝ်မိူဝ်းၸဵတ်းတၢၼ်းသင်ႇၶႃႇ ၸွင်ႇတႆးၸွင်ႇၼိူဝ် ၸွင်ႇသၵႆးၽွင်ႈ ယွၼ်းမဵတ်ႉတႃႇၵၼ်ၼႆႉၼႃႇ ၵၸၵ်ႉၵဝလႃႇ ဢၼၼ်ႇတၸၵ်ႉၵဝႃႇတေႃး ၽေးယၢၼ်းၶၢတ်ႇတိူင်းယဵၼ်ၸႃႇပႃႇသေႇ တေႃးတၶၢတ်ႇတိူင်းယဵၼ်ၸႃႇပႃႇသေႇ ၽေးၶၢတ်ႇတိူင်းယဵၼ်ၸႃႇပႃႇသေႇ ၼလူင်ႇသေႇဝ ၼေႇၸၼ်ႇၸႃႇပႃႇသေႇ ဢၼၼ်ႇတၸၵ်ႉၵဝလႃႇ ဢၼၼ်ႇတၸၵ်ႉၵဝႃႇတေႃး ၽေးယၢၼ်းၶၢတ်ႇတိူင်းယဵၼ်ၸႃႇပႃႇသေႇ တေႃးတၶၢတ်ႇတိူင်းယဵၼ်ၸႃႇပႃႇသေႇ သေႇယဵၼ်ႇၶၢတ်ႇတိူင်းယဵၼ်ၸႃႇပႃႇသေႇ ၼလူင်ႇသေႇဝ ၼေႇၸၼ်ႇၸႃႇပႃႇသေႇ ဢၼၼ်ႇတၸၵ်ႉၵဝလႃႇ ဢရႁူဝ်း တေႃးတၶၢတ်ႇတိူင်းယဵၼ်ၸႃႇပႃႇသေႇ သေႇယဵၼ်ႇၶၢတ်ႇတိူင်းယဵၼ်ၸႃႇပႃႇသေႇ ၼလူင်ႇသေႇဝ ၼေႇၸၼ်ႇၸႃႇပႃႇသေႇ ဢွင်ႇၸႂ်ဢွင်ႇမႅင်ႇၵလႃႇ ဢွင်ႇသမ်ႇသႃႇ ဢွင်ႇၵႃႇၼႃႇ မိူဝ်းႁိုင် ဢွင်ႇထိုင်လုၵ်ႈလၢၼ် လၢႆၸူဝ်ႈ ဢွင်ႇဢမ်ႇယဝ်ႉ ဢွင်ႇဢမ်ႇတူဝ်ႈ ဢွင်ႇဢမ်ႇဝၢႆး ဢွင်ႇဢႃႇရဝၵ ၽီလူးၽီၽႆး ပေႃးလႆႈၼွမ်းၸဝ်ႈဢွင်ႇပၵ်ႉၶႃႉ ပူႇသုင်ထဝ်ႈ ပေႃးလႆႈတႃႇလႃႇ ဢွင်ႇႁၢၼ်ၸၢင်ႉၵွၼ်းငႃး ဝၢႆႇၼႃႈ ဢွင်ႇၵုလိင်ႇမႃႇ ဢၢႆႈၸၢႆးသႃႇ ပေႃးဢူၼ်ႈယုမ်ႇယမ် ဢွင်ႇၵိၼ်ၸႃႇမိၼႃႇ မႄႈယိင်းၶဵၼ်ၸလၢင်းၸွင်ႁၢင်ႈ ဢွင်ႇၼၼ်ႇတေႃးပၼ်ႇၼၼ်ႇတႃႉ ငူးၵွင်ႉယၢင်ႈၽွႆ ၶဵဝ်ႈသွၼ်ႇ ဢွင်ႇၼူၵ်ႉမွၼ်ႇလူင်းၼႃး ဢွင်ႇၵႃမွၼ်ႇလူင်းတူင်ႈ ဢွင်ႇၶဝ်ႈမွင်လႅဝ်ႁၵ်း ၽႂ်ယႃႇပေထုၵ်ႇလၵ်ႉတေႃႇၼီႈ ထုၵ်ႇၼီႈသေလူင်း ပီႈၼွင်ႉမိူင်းဝဵင်းလိူဝ်ႇ မၼ်းတလေး လႆႈမႃးၸႅၵ်ႇၶူဝ်းၸႅၵ်ႇဝဵင်း ပီႈၼွင်ႉဢၼ်တုၵ်ႉၶ ဢိင်သၼ်ႇလူင်ၵေႃႈ မိူဝ်ႈတၼ်းဝၼ်းမိူဝ်ႈၼႆႉယဝ်ႉ ဢူၼ်ႈၵေႃႇႁူး ပူၵေႃႇပိုင်ႈ ပိုင်ႈၵေႃႇႁင်း ပဵၼ်ဝၼ်းၽြႃးပဵၼ်ၸဝ်ႈ ႁေႃးဢၽိထမ်ႇမႃႇ ၸဵတ်းယၢမ်းၸဵမ်မၼ်း ၶုၼ်ၽီၶုၼ်သၢင် ၽွမ်ႉၵၼ်ၵွႆဢၢမ်းဢွၼ်ယွင်ႈ ပဵၼ်ဝၼ်းဢမ်ႇမီးၽေးဢလေးဢလၢမ်ႇ လႆႈၸပ်းပႃႇမၢင်းမူး ပေၵုသၵရဵတ်ႈသႃႇသၼႃႇ ၽြႃးပဵၼ်ၸဝ်ႈလႆႈ 2568 69 ဝႃႇ ႁဝ်းၸဝ်ႈၶႃႈ ဢွၼ်ၵၼ်မႃးႁဵတ်းၵၢၼ်တၢင်းလီ ၵွင်းမူးၵုသူဝ်ႇ တႃႇၼၵုသူဝ်ႇ သီႇလၵုသူဝ်ႇ ၽႃႇဝၼႃႇၵုသူဝ်ႇ မိူဝ်ႈတၼ်းဝၼ်းမိူဝ်ႈၼႆႉ ဢဝ်ၼႆႉ တေႃႇၵႂႃႇဝၼ်းတႃႇမိူဝ်းၼႃႈ သူးတွင်းဢၼ်ၼႆႉ ႁႂ်ႈလႆႈလီသေဢွၼ် တွၼ်းသေၵဝ်ႇ မၢၵ်ႈမုၼ်းတူၼ်ႈတဝ်ႉ မၢၵ်ႈမီးလီ ပဵၼ်ၵတ်းယဵၼ်သိူဝ်းသႃႇ ပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၶိုၼ်ႈယႂ်ႇမႂ်ႇသုင် မီးငိုၼ်းမီးၶမ်း မီးသိၼ်မီးထမ်း တမ်းၸႂ်ႁွတ်ႈၼိပ်ႉပၢၼ်ႇ။ ၵမ်းလိုၼ်းၵေႃႈ ယွၼ်းသူးႁႂ်ႈပီႈၼွင်ႉၶဝ် ႁႂ်ႈလႆႈဢွၼ်ၵၼ်ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ မီးမင်ႇၵလႃႇတဵမ်ထူၼ်ႈ မူၼ်ႈၸႂ်ၽႂ်မၼ်းသေ ၼင်ႇဢၼ်ပီႈၼွင်ႉၶဝ်လႆႈသၢင်ႈႁၢင်ႈပွင်ၵၢၼ်တၢင်းလီၵုသူဝ်ႇ တင်းသဵင်ႈၸိူဝ်းၼၼ်ႉၼႆၵေႃႈ ႁႂ်ႈလႆႈၶဝ်ႈပဵၼ်လွင်ႈတၢင်းၵမ်ႉၵႅမ်ထႅမ်ၸွႆႈ တႃႇဢွၵ်ႇပူၼ်ႉမူၼ်ႉလွတ်ႈ ၸဵဝ်းႁွတ်ႈၸဵဝ်းထိုင် တမ်ႈတီႈမၵ်ႉၽူဝ်ႇၼိပ်ႉပၢၼ်ႇ ယႃႇႁၢင်ႉယႃႇႁၢတ်ႇ ယႃႇၵၢတ်ႈယႃႇၵၢင် တင်းသဵင်ႈၽႂ်မၼ်းသေၵမ်းလူၺ်ႈတႃႉ။